မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶျွင်ႈၶႃႈႁဝ်း One of Smile ၶႃႈၼေႃႈ။ ၼႂ်းဝီႇတီႇဢူဝ်ႇႁူဝ်ၼႆႉၵေႃႈ ပီႈၼွင်ႉၶႃႈတေလႆႈႁၼ် ၶူဝ်းၼုင်ႈတၢင်းမႂ်ႇၶွင်ၽီၸၢဝ်းထႆးၼႆၶႃႈ၊ ၽီထႆးၼႆၶႃႈၼေႃႈ။ တူၺ်းၵၼ်ၶႃႈလူး ပီႈၼွင်ႉၶဝ်။ ပေႃးဝႃႈၽီၼႆ ပေႃးပဵၼ်ၵူၼ်းၼႂ်းၸၢဝ်းတႆးႁဝ်းၼႆ ပေႃးဝႃႈပဵၼ်ၵူၼ်းၼႂ်းမိူင်းတႆးႁဝ်းၼႆ ၵမ်ႈၼမ် ပေႃးဝႃႈပဵၼ်ၽီပဵၼ်ၽဵတ်ႇၼႆ ဢမ်ႇထုၵ်ႇလီႁဵတ်းၼၼ်ႉ ဢမ်ႇထုၵ်ႇလီႁဵတ်းၼႆ မၼ်းၸူဝ်ႈဢူၼ်ႈၸူဝ်ႈပိူဝ်ႉ မၼ်းမိူၼ်ၽီမၼ်းလီၼၼ်ႉၶႃႈၼေႃႈ။ ယိူင်းဝႃႈမၼ်းလီ ဝူၼ်ႉဝႃႈမၼ်းလီ ပဵၼ်ဢမင်ႇၵလႃႇၼၼ်ႉၶႃႈၼေႃႈ။ ၵူၺ်းၵႃႈ ပေႃးမႃးတူၺ်းတီႈၼႆႈသမ်ႉၼႆ ဢၼ်ၼႆႉပၢႆပဵၼ်တီႈႁူင်းႁဵၼ်းၵွၼ်ႇၶႃႈၼႆႉ။ ႁူင်းႁဵၼ်းဢီႈသင် ဝိထယႃႇၶူမ်းၵေႃႈဢမ်ႇႁူႉၼႃႇ မၼ်းတေပဵၼ်ဝဵင်းလႂ်တႄႉဢမ်ႇႁူႉၶႃႈၵႂႃႇ ႁၼ်ႁႅဝ်းလႄႈ မၼ်းလၢၵ်ႇလၢႆးလႄႈ ဢဝ်မႃးၼႄပီႈၼွင်ႉၶဝ်တူၺ်းၼၼ်ႉၶႃႈၼႃႇၼေႃႈ။ တီႈႁူင်းႁဵၼ်းၼႆႉၼႆ ၶဝ်ၸတ်းပၢင်ၵႅဝ်ႈဢၼ်ၼႆႉၶႃႈၼႃႇ တွၼ်ႈတႃႇတေၼုင်ႈၶူဝ်းၽီၶျူဝ်းၼၼ်ႉၼႃႇၼေႃႈ။ ၶဝ်တႄႉၶဝ်ႁွင်ႉဝႃႈ ၾႄႇသျိၼ်ႇၽီထႆးၼႆၶႃႈဝႃႈၼေႃႈ၊ ၾႄႇသျိၼ်ႇၶျူဝ်းၽီထႆးၼႆၶႃႈဝႃႈ။ ပွင်ႇဝႃႈပဵၼ်ပၢင်ၵႅဝ်ႈၼႄ ၶိူင်ႈၶူဝ်းၸႂ်ႉသွႆ ၼၼ်ႉၵေႃႈ ၶူဝ်းၼုင်ႈတၢင်းမႂ်ႇၽီ လွင်ႈႁဵတ်းသၢင်ႈၽီၼၼ်ႉၶႃႈၼေႃႈ။ မိူဝ်ႈလဵဝ် ဢၼ်ပီႈၼွင်ႉၶႃႈႁၼ်ယူႇၼႆႉၼႆႉ မၼ်းတေၵူပ်းၵၼ်မႃးၶႃႈ၊ တေၵူႈၵၼ်ဢွၵ်ႇမႃးၶႃႈၼေႃႈ။ တေမီးၵူၼ်းႁဵတ်းလွင်ႈလီႁေ တေမီးၽီဢၼ်ပႂ်ႉၵိၼ်ႁေၼႆၶႃႈ။ ယဝ်ႉၵေႃႈ ဢၼ်မိူဝ်ႈလဵဝ်ၼႆႉၼႆႉၵေႃႈ တေလႆႈႁၼ် ၼၢင်းယိင်းဢွၼ်ႇၵွင်ႉၼေႃႈ မိူၼ်ၸိူင်ႉၸဝ်ႈယိင်း ပေႃးႁဝ်းတူၺ်းၼႂ်းဢလွင်းမၢင်းၵွင်းၵူႈပွၵ်ႈတႄႉၼႆႉ ၼႆႉပဵၼ်ၶူဝ်းၸဝ်ႈယိင်း ၼႂ်းႁၢင်ႈၼႂ်းႁေႃၼၼ်ႉၶႃႈၼေႃႈ။ တႃႇၵေႃႉၼိုင်ႈတႄႉ ၵေႃႉၼိုင်ႈသမ်ႉပဵၼ်ၽီဢၼ်ပႂ်ႉၸွမ်း ပႂ်ႉဢဝ်မုၼ် ပႂ်ႉဢဝ်ၵုင်ႇဢဝ်မုၼ်မၼ်းၼၼ်ႉၼႃႇၼေႃႈ။ ၵူၼ်းႁဝ်းၶႃႈၼႆႉၵေႃႈ ယႃႇလႅပ်ႈတေမိူၼ်ၼၼ်ယူႇၼေႃႈ။ မိူၼ်ၸိူင်ႉဝႃႈ ပေႃးဝႃႈႁဝ်းၶႃႈႁဵတ်းၵုသူဝ်ႇတၢင်းလီလႄႈသင်ၼႆ ၽီဢၼ်ပႂ်ႉယွၼ်းပႂ်ႉၵိၼ်ယူႇၼၼ်ႉၵေႃႈ တေမီးၼၼ်ႉၶႃႈၼေႃႈ။ ႁဝ်းၶႃႈလူဝ်ႇမႃးၶုၵ်းၸႂ်လႆႈဝႃႈ လူဝ်ႇဝႆႉၵုသူဝ်ႇၼႆသင်ၼႆၼၼ်ႉၶႃႈၼေႃႈ။ ဢၼ်ၼႆႉ ၶႃႈတႄႉၵေႃႈ ၶႃႈၶူၺ်းႁၼ်ၸိူင်ႉၼၼ်ၼၼ်ႉၶႃႈၼေႃႈ။ မိူဝ်ႈမႃးႁၼ်ပၢင်ၵႅဝ်ႈဢၼ်ၼႆႉၶႃႈၼႃႇ ဢေႃႈ ၵူၼ်းႁဝ်းၼႆႉ မိူဝ်ႈၵႂႃႇၵေႃႈ ႁဝ်းၵႂႃႇ ႁဝ်းယူႇ ႁဝ်းၵိၼ်ၵေႃႈလဵဝ် ႁဝ်းဢမ်ႇႁၼ်ဝႃႈ ထိမ်းႁွမ်းႁဝ်းမီးသင်ၼၼ်ႉၼႃႇၼေႃႈ။ တီႈတႄႉမၼ်း မၼ်းၵေႃႈၸပ်းၸွမ်းႁွမ်းပႆ ႁဝ်းယူႇတႃႇသေႇၼႆ။ ဢၼ်ၼႆႉ တေလႆႈဝႃႈ ပၢင်ၵႅဝ်ႈဢၼ်ၼႆႉ ၼႄဝႆႉၸိူင်ႉၼၼ်ၼႆၶႃႈ။ ဢၼ်ၼႆႉတႄႉၵေႃႈ မၼ်းပဵၼ် ႁဝ်းၶႃႈတေလႆႈဢဝ်မၢၵ်ႇတႃပၢႆးမွၼ်းသေတူၺ်းၶႃႈၼႃႇ။ ပေႃးဢဝ်မၢၵ်ႇတႃၽၢႆႇၽႃႇသႃႇ ဢဝ်မၢၵ်ႇတႃၽၢႆႇၽႃႇသႃႇၵိူဝ်းယမ်သေ မႃးတူၺ်းတႄႉ လႅပ်ႈတေဢမ်ႇဢူဝ်ႇၶေႇၶႃႈ။ မိူဝ်ႈလဵဝ်တႄႉၵေႃႈ ဢၼ်ၶႃႈလၢတ်ႈၵႂႃႇၸိူဝ်းၼႆႉသမ်ႉၼႆ မၼ်းပဵၼ်လွင်ႈၶူၺ်းႁၼ်သုၼ်ႇတူဝ်ၵူၺ်း ဢမ်ႇၸႂ်ႈဝႃႈ ၶႂ်ႈမႃးပိူင်ႈၼႄဝႃႈ မၼ်းမီးတႄႉပဵၼ်တႄႉ ယုမ်ႇလႄႈ ၸိူင်ႉၼႆတႄႉ ၶႃႈဢမ်ႇမႃးလၢတ်ႈ။ ၵူၺ်းၵႃႈ ပေႃးႁဝ်းဢဝ်မၢၵ်ႇတႃပၢႆးမွၼ်းသေတူၺ်းတႄႉၵေႃႈ ၾႄႇသျိၼ်ႇၼၼ်ႉၶႃႈၼေႃႈ၊ ပဵၼ်ၾႄႇသျိၼ်ႇၶွင် ပဵၼ်ၶူဝ်းၼုင်ႈတၢင်းမႂ်ႇၶွင်ဢၼ်တီႈမိူင်းထႆး တီႈၸၢဝ်းထႆးၶဝ် ပိူၼ်ႈယုမ်ႇယမ်ဝႃႈ ၽီဢၼ်ၼႆႉၼႆႉ မၼ်းၼုင်ႈၶူဝ်းၸိူင်ႉၼႆ၊ ပေႃးဝႃႈပဵၼ်ၽီၽဵတ်ႇၼႆႉ ပဵၼ်ၸိူင်ႉၼႆ၊ ပေႃးဝႃႈၽီ မၼ်းတေမီးလၢႆလၢႆသႅၼ်းၶႃႈၼေႃႈ။ ၽီဢၼ်ဝႃႈ ၽီပႂ်ႉႁိူၼ်း ၽီပႂ်ႉတူၼ်ႈမႆႉ ၼၼ်ႉၵေႃႈ ၽီမႃးလုၵ်ႉၵုၵ်ႉၵၵ်ႉ ၽီပိၵ်ႉတူပိၵ်ႉတႃ ၸိူင်ႉၼႆၼၼ်ႉၼႃႇၼေႃႈ။ ပေႃးၸိူင်ႉၼၼ်ၼၼ်ႉ ပဵၼ်ႁိုဝ်ၼႆၼႆႉ ၶဝ်မႃးၼုင်ႈၶူဝ်းတၢင်းမႂ်ႇ ၶဝ်မႃးႁဵတ်းႁၢင်ႈႁဵတ်းၽၢင်ၶႃႈ ၶဝ်မႃးၶျူဝ်းၼႄႁႂ်ႈၼႆၶႃႈဢေႃႈ။ ၼႆၶႃႈ မိူၼ်ၸိူင်ႉၽီတူဝ်ၼႆႉၼႆၵေႃႈ မၼ်းၵိၼ်ဢီႈသင် ဢၼ်တူႇဢၼ်ၼဝ်ႈဢၼ်မွင် ၸိူင်ႉၼႆၶႃႈၼႃႇ တူၺ်းလႆႈၼႃႇ။ ႁဝ်းၶႃႈတူၺ်းယဝ်ႉၵေႃႈ ႁူႉလႆႈၵမ်းလဵဝ်ဝႃႈ ပဵၼ်ၽီသင်ၼၼ်ႉၶႃႈၼႃႇၼေႃႈ။ မၼ်းပဵၼ်ၸိူင်ႉၼၼ်ၶႃႈ။ မိူၼ်ၸိူင်ႉတႆးႁဝ်းဝႃႈယင်းၵေႃႈ ႁဝ်းၵႆႉလွၵ်ႇၵၼ်ၼႃႇ ၽီတမွႆးၼႆႁႃႉ ၽီမႅၼ်းၼႆႁႃႉ။ ႁဝ်းၶႃႈ မိူဝ်ႈၵွၼ်ႇလဵၵ်ႉလဵၵ်ႉ ၵႆႉငိၼ်းၸိူင်ႉၼၼ်ၵေႃႈ ၽီယၢင်ႇလၢႆလၢႆၵေႃႈ ၽီႁူဝ်ပုတ်းႁၢင်ၶၢတ်ႇ ၸိူင်ႉၼႆၶႃႈၼႃႇ။ ႁဝ်းၶႃႈလၢတ်ႈယူႇၸိူင်ႉၼၼ် ၸွင်ႇႁဝ်းဢမ်ႇႁၼ်တႂ်ႈတႃႁဝ်းၶႃႈ ႁဝ်းဢမ်ႇႁၼ်ၼႆၵေႃႈၶႃႈလူးၼေႃႈ။ ၵွပ်ႈပိူဝ်ႈၼၼ်လႄႈၼႆ ဢၼ်ၵူၼ်းမိူဝ်ႈၵူႈပွၵ်ႈ ဢၼ်ယၢမ်ႈလၢတ်ႈမႃး ၵႂၢမ်းသိုပ်ႇၵႂၢမ်း သူပ်းသိုပ်ႇသူပ်းၼၼ်ႉၼႆ မိူၼ်ၸိူင်ႉတီႈၸၢဝ်းထႆးၶဝ် မိူဝ်ႈလဵဝ်ၼႆႉ တီႈၼႂ်းႁူင်းႁဵၼ်း ဢၼ်ၶဝ်ဝီႇတီႇဢူဝ်ႇမႃးၼႄပီႈၼွင်ႉၶဝ် မိူဝ်ႈလဵဝ်ၼႆႉၼႆၵေႃႈ ၶဝ်ၵေႃႈဢဝ်ၼႂ်းဢပုမ်ႇ ဢဝ်ၼႂ်းၵႂၢမ်းသိုပ်ႇၵႂၢမ်း သူပ်းသိုပ်ႇသူပ်း ဢၼ်ပိူၼ်ႈၵႆႉလၢတ်ႈၵၼ်မႃး ပိူၼ်ႈၽႄၵၼ်မႃးၼၼ်ႉၼႆႉ ၶဝ်ၵေႃႈမႃးတႅင်ႇႁၢင်ႈတႅင်ႇၾၢင်မၼ်း ႁဵတ်းႁၢင်ႈႁဵတ်းၾၢင်မၼ်း မိူၼ်ၼႆႉ မိူၼ်ႁႅဝ်းၵေႃႈ မႃးၶျူဝ်းၼႄ မႃးပျႃးၼႄ ပီႈၼွင်ႉတင်းၼမ်ၼၼ်ႉၶႃႈၼႃႇၼေႃႈ ဝႃႈ ၽီၸိူင်ႉၼႆ ပဵၼ်ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉတေလႆႈဝႃႈ ပဵၼ်ပၢင်ၵႅဝ်ႈဢၼ်လၢၵ်ႇလၢႆးဢၼ်ၼိုင်ႈၼႆၶႃႈ။ ဢၼ်ၶဝ်မႃးၼႄၼႆႉၼႆ မၼ်းမႅၼ်ႈၽွင်းမိူဝ်ႈၶဝ်ၶျူဝ်း မႅၼ်ႈၽွင်းမိူဝ်ႈၶဝ်ပႆမႃးၼႄ ၼၼ်ႉၶႃႈၼႃႇၼေႃႈ။ ပေႃးပၢင်ၾႄႇသျိၼ်ႇၸိူင်ႉၼႆၼႆ တီႈတႆးႁဝ်းတႄႉ လႅပ်ႈတေမီးမိူဝ်ႈပၢင်ပွႆးပီမႂ်ႇတႆးၶႃႈၼေႃႈ။ ၵူၺ်းၵႃႈ မၼ်းၸႂ်ႈၶျူဝ်းၽီၶဝ်ၶႃႈလႄႈ မၼ်းၸႂ်ႈဝႃႈ ၶူဝ်းၼုင်ႈတၢင်းမႂ်ႇၽီ မၼ်းပဵၼ်ၶူဝ်းၼုင်ႈတၢင်းမႂ်ႇတႆးႁဝ်းၶႃႈ လၢႆၶိူဝ်းၵေႃႈ 30 ပၢႆၼၼ်ႉၼႃႇၶႃႈၼေႃႈ။ တႆးတိင်ႇ တႆးသႃ တႆးလိုဝ်ႉ တႆးၶိုၼ် တႆးလူင် တႆးလႅင် တႆးလၢႆး ယၢင်ႇသင်သင်ၼႆ ၼုင်ႈၶူဝ်းမႃးၼႄၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ တီႈႁူင်းႁဵၼ်းၼႆႉ သမ်ႉၸႂ်ႈၸိူင်ႉၼၼ် ၼုင်ႈၶူဝ်းၽီၼူၼ်ႉၽီၼၼ်ႉႁေမႃးၼႄၼႆၶႃႈ။ ဢၼ်ၶဝ်ႁွင်ႉၼႆႉ ၶဝ်ၵေႃႈဢမ်ႇႁူႉသဵင်ႈၵဝ်ၶႃႈၼႃႇၶႃႈ။ ၵူၺ်းဢဝ်မႃးၼႄဝႃႈ မၼ်းပဵၼ်ၽီၶႃႈၼၼ်ႉ။ ၵူၺ်းၵႃႈ ဢၼ်ပႆလူင်းမႃး ၵူႈသႅၼ်းသႅၼ်းၼႆႉၼႆႉ မၼ်းမီးၸိုဝ်ႈမၼ်းၶႃႈ။ ဢၼ်ၼႆႉပဵၼ်ၽီယွၼ်းၵိၼ် ၼႆႉပဵၼ်ၽီပႂ်ႉတူဝ်ၶိင်း ယွၼ်းၵိၼ်တႃႇသေႇ ၼႆႉပဵၼ်ၽီပႂ်ႉၵိၼ် မိူဝ်ႈပိူၼ်ႈႁဵတ်းတၢင်းလူႇတၢင်းတၢၼ်း ႁဵတ်းၼႆၼႃႇၼေႃႈ။ မိူၼ်ၸိူင်ႉ ၼွင်ႉတႃႇၵေႃႉၼႆႉသမ်ႉၼႆႉ မၼ်းတေယွင်ႈမႃးတႃႇတေ တႃႇတေလူႇတေတၢၼ်းႁိုဝ် တႄႉၵေႃႈ ဢမ်ႇႁူႉၼၼ်ႉၼႃႇၼေႃႈ။ ၵူၺ်းၵႃႈ ၽိူဝ်ႇထိုင်မႃးတီႈၼႆႈၼႆႉ မၼ်းမႃးယွၼ်းၵိၼ် ပေႃးဢမ်ႇလႆႈၵိၼ်ၵေႃႈ တေပေႉၵိၼ် တေႁဵတ်းႁၢႆႉၸိူင်ႉၼႆၶႃႈ ၵေႃႈဢမ်ႇႁူႉဝႃႈ ၼႆၶႃႈ။ ယဝ်ႉၵေႃႈ မႃးႁိမ်ၵိၼ်ၼၼ်ႉၶႃႈၼႃႇၼေႃႈ၊ မႃးယႃႉမႃးယုၵ်ႉၼၼ်ႉၼႃႇ။ ၵေႃႈၶႂ်ႈၼႄဝႃႈ ၽီဢၼ်ဝႃႈၼၼ်ႉ မၼ်းမီးဢၼ်လီၽွင်ႈ ဢၼ်ႁၢႆႉၽွင်ႈၼၼ်ႉၶႃႈၼႃႇၼေႃႈ။ ပီႈၼွင်ႉၶႃႈ လူတူၺ်းယဝ်ႉၵေႃႈ ႁၼ်ထိုင်ၸိူင်ႉႁိုဝ် ယဝ်ႉၵေႃႈ ႁဵတ်းၸိူင်ႉၼႆယဝ်ႉလူးၼႆ ၽွၼ်းလီၽွၼ်းၸႃႉမၼ်း ၸၢင်ႈမီးသင်ၼႆ ဢၼ်ၼႆႉ ပီႈၼွင်ႉၶႃႈ ၸိူဝ်းမီးတၢင်းႁူႉယႂ်ႇ တၢင်းႁူႉၼမ် တၢင်းႁၼ်ၵႂၢင်ႈ ၶွမ်းမႅၼ်ႉမႃး တွၼ်ႈတႃႇႁဝ်းႁႃး ၸိူဝ်းၼႆႉ ပေႃးတေလႆႈႁူႉၸွမ်းၼၼ်ႉၶႃႈၼႃႇၼေႃႈ။ ဢၼ်ၶႃႈမႃးလၢတ်ႈ ပပ်ႉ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 ၼႆႉၵေႃႈ မၼ်းၸႂ်ႈသင် ၵေႃႈၶႂ်ႈဢဝ်မႃးၼႄဝႃႈ တီႈမိူင်းပိူၼ်ႈ ပိူၼ်ႈႁဵတ်းၼႆၼႄႇ တီႈႁူင်းႁဵၼ်းၼႆႉ ပိူၼ်ႈႁဵတ်းၼႆၼႄႇ ၼႆ ႁႂ်ႈႁူႉၸွမ်းၵႃႈၼၼ်ႉၵူၺ်းၶႃႈ။ တူၺ်းၵွၼ်ႇၶႃႈလူး ဢၼ်ၼႆႉ ႁၢင်ႈၸႃႉႁၢင်ႈလၢႆၼၼ်ႉၶႃႈၼေႃႈ ၶဝ်ႁဵတ်းဝႆႉ။ ၵူၺ်းၵႃႈ မၼ်းပဵၼ်သျူဝ်းၵူၺ်း မၼ်းပဵၼ်ၾႅတ်ႇသျိၼ်ႇၵူၺ်း။ ၾႅတ်ႇသျိၼ်ႇဢၼ်ဝႃႈၼၼ်ႉ မၼ်းပဵၼ် ၶိူင်ႈၶူဝ်းၼုင်ႈတၢင်းမႂ်ႇလႄႈ လွင်ႈႁဵတ်းသၢင်ႈ ၶွင် ၽိုတ်ႉတိၵမ်ႇၶွင်ၽီၼၼ်ႉၶႃႈၼေႃႈ။ တၢင်းႁဵတ်းသၢင်ႈၶွင်ၽီ မၼ်းပဵၼ်ၸိူင်ႉႁိုဝ်ၼႆ ၶဝ်မႃးသျူဝ်းၼႄၵၼ်ၵူၺ်းၼႆၶႃႈဢေႃႈ။ ဢၼ်ၼႆႉယူႇတီႈႁူင်းႁဵၼ်းၼႆႉ ၶဝ်ၸတ်းပၼ်ၼၼ်ႉၼႃႇၶႃႈၼေႃႈ။ ၵူၺ်းၵႃႈဝႃႈ ၶႃႈၵေႃႈဢၢၼ်ႇတူၺ်း လူတူၺ်းတီႈၼႂ်းၶွမ်းမႅၼ်ႉ ဢၼ်ပိူၼ်ႈတၢင်ႇဝႆႉ ငဝ်ႈတိုၼ်းမၼ်းတႄႉၵေႃႈ ၸိူင်ႉ ဢၼ်ၶဝ်ၸတ်းၸိူဝ်းၼႆႉ မၼ်းပဵၼ်တႃႇပၢႆးမွၼ်းၵူၺ်းၼၼ်ႉၶႃႈၼေႃႈ။ ဢမ်ႇၸႂ်ႈဝႃႈတႃႇၵိူဝ်းယမ်။ ပၢႆးမွၼ်းဢၼ်ဝႃႈၼႆႉ မၼ်းတေမီးၸႃႉ ပီႈၼွင်ႉၶဝ် တေမီးႁွင်ႉၵႂၢမ်း ၽၢႆႇႁွင်ႉၵႂၢမ်းၵေႃႈ ပိူၼ်ႈႁွင်ႉပၢႆးမွၼ်းၼေႃႈ။ တႅမ်ႈႁၢင်ႈၼေႃႈ ၸၼ်ႁၢင်ႈၸိူဝ်းၼႆႉၵေႃႈ ပိူၼ်ႈႁွင်ႉပၢႆးမွၼ်း။ ယၢင်ႇထႅင်ႈဢၼ်ၼမ်ႉၵႃႈဝႃႈ တဵၼ်းဝႃႈ ၸိူဝ်းၼႆႉၵေႃႈ ပိူၼ်ႈႁွင်ႉပၢႆးမွၼ်း။ ပၢႆးမွၼ်းၼၼ်ႉ မၼ်းမီးလၢႆလၢႆသႅၼ်းၶႃႈ။ ဢၼ်ႁဝ်းၶႃႈဢမ်ႇဝူၼ်ႉမႅၼ်ႈသေ မၼ်းပဵၼ်ပၢႆးမွၼ်းယူႇၼၼ်ႉၵေႃႈ ၸႂ်ႈ မိူၼ်ၸိူင်ႉၶူဝ်းၼုင်ႈတၢင်းမႂ်ႇၼၼ်ႉလႄႈ ႁဝ်းႁဵတ်းဢွၵ်ႇမႃး ၶူဝ်းတႆးႁဝ်း သီမၼ်း ပႅၵ်ႇပိူင်ႈလၢၵ်ႇလၢႆးဝႆႉ မိူၼ်ၵူႈပွၵ်ႈ။ ၵူၺ်းၵႃႈ ပိူၼ်ႈဢဝ်မၢၵ်ႇတႃပၢႆးမွၼ်းၼႆႉ ပိူၼ်ႈႁဵတ်းဝႆႉ ႁႂ်ႈမိူၼ်ၾိင်ႈတိုၼ်း ႁႂ်ႈမိူၼ်ဢၼ်ၵဝ်ႇမၼ်းတႄႉ တေဢမ်ႇမိူၼ်။ ၵူၺ်းၵႃႈ ပိူၼ်ႈဢဝ်မၢၵ်ႇတႃပၢႆးမွၼ်းၼႆႉ ႁဵတ်းမႃးလႄႈ ႁၢင်ႈတႄႉႁၢင်ႈလီမႃးလိူဝ်ၵဝ်ႇ ႁိုဝ်ဢမ်ႇၼၼ်ၵေႃႈ ႁၢင်ႈပေႃးဢမ်ႇမိုတ်ႈတႃၵေႃႈ တေဝႃႈႁၢင်ႈၸႃႉၼၼ်ႉၼႃႇၼေႃႈ။ ပေႃးမိုတ်ႈတႃ ပၢၼ်မႂ်ႇၵေႃႈ ပိူၼ်ႈတေဝႃႈ ၵူၼ်းသႅၼ်းႁုၼ်ႈမႂ်ႇၶဝ်တႄႉၵေႃႈ တေဝႃႈႁၢင်ႈလီၼၼ်ႉၶႃႈၼေႃႈ။ မိူၼ်ၼႆၵူၺ်းၼင်ႇၵဝ်ႇၶႃႈ ဢၼ်ၶူဝ်းၼုင်ႈတၢင်းမႂ်ႇ ဢၼ်ႁဵတ်းႁၢင်ႈႁဵတ်းၽၢင်ၽီလူင်းမႃးၸိူဝ်းၼၼ်ႉၼႆႉၵေႃႈ မၼ်းပွင်ႇဝႃႈပဵၼ်ၾႅတ်ႇသျိၼ်ႇ။ ၾႅတ်ႇသျိၼ်ႇၼၼ်ႉၼႆႉ ႁဝ်းတေႁွင်ႉလႆႈဝႃႈ မၼ်းပဵၼ်ၶူဝ်းၼုင်ႈတၢင်းမႂ်ႇ ၵႃႈၼၼ်ႉၵူၺ်းၶႃႈၼေႃႈ။ ၵူဝ်ပီႈၼွင်ႉၶႃႈယုမ်ႇၽိတ်းဝႃႈ တူၺ်းလူး ၶဝ်ၸိူဝ်းၼႆႉ ဢဝ်ၽီမႃးၼႄၵၼ်လူင်ယူႇ ၸွင်ႇလီၵေႃႈ ဢမ်ႇၸႂ်ႈၼၼ်ႉ ပဵၼ်ဢမင်ႇၵလႃႇလူင် ၼၼ်ႉၼႆ ဢမ်ႇၶႂ်ႈမႃးဝႃႈႁႂ်ႈၼၼ်ႉၼၼ်ႉၼႃႇၼေႃႈ။ ဢၼ်ၼႆႉမၼ်းပဵၼ် ၶဝ်ၶႂ်ႈမုင်ႈမွၵ်ႇလၢတ်ႈၼႄဝႃႈ ၽီဢၼ်ဝႃႈၼႆႉ ႁဝ်းလၢတ်ႈမႃး ၵႂၢမ်းသိုပ်ႇၵႂၢမ်း ၵူၼ်းသိုပ်ႇၵူၼ်းၵူၺ်း ၸွင်ႇဢၼ်တႄႉ ၸွင်ႇႁဝ်းႁၼ်ႁိုဝ်ၼၼ်ႉၼႃႇၼေႃႈ။ ယဝ်ႉၵေႃႈ ၵမ်ႈၽွင်ႈ ဢၼ်သမ်ႉမႃး ဢၼ်လၢတ်ႈမႃး ဢၼ်ၵူၼ်းထဝ်ႈၶဝ်ၵေႃႈ ပွၵ်ႈလၢတ်ႈမႃးၸိူဝ်းၼၼ်ႉၵေႃႈ ပေႃးဝႃႈပဵၼ်ၽီဢၼ်ၼၼ်ႉဢၼ်ၼၼ်ႉၼႆ ၶူဝ်းၼုင်ႈပဵၼ်ၼႆ။ ပၼ်တႆးႁဝ်းၵေႃႈ ပေႃးပဵၼ်ၽီဢၼ်လီၼႆ ၼုင်ႈၶူဝ်းၽိူၵ်ႇၶူဝ်းၶၢဝ်လူင်းမႃး ပႂ်ႉတၢင်းၼႃႈႁိူၼ်း မႃးပႂ်ႉတီႈတူၼ်ႈမႆႉယႂ်ႇယႂ်ႇ ၼႆ ႁဝ်းလၢတ်ႈၼႄၵၼ်ၸိူင်ႉၼၼ်ၵူၺ်း။ ၵူၺ်းၵႃႈ ၸွင်ႇႁဝ်းမီးၽႂ်ႁဵတ်းၼႄၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ၼႂ်းပၢင်ပွႆးၼၼ်ႉတႄႉၵေႃႈ တေလႆႈဝႃႈ ၼုင်ႈၼႄတႄႉၼၼ်ႉၶႃႈၼေႃႈ။ တႄႉၵွၼ်ႇၶႃႈလူး တဵမ်ၵူၼ်းတူၺ်းၼႆႉ ပဵၼ်ၵူၼ်းၼုမ်ႇလၢႆလၢႆ ပဵၼ်ၵူၼ်းလုၵ်ႈႁဵၼ်းလၢႆလၢႆၼၼ်ႉၶႃႈၼေႃႈ။ ၼႆၶႃႈ ၼႃႈတႃၵေႃႈ တိုၼ်းဝႃႈယွမ်းဝႆႉ ႁႂ်ႈမၼ်းပေႃးမိူၼ်ၽီဝႆႉၵမ်းလဵဝ်ၼႆၶႃႈၼေႃႈ။ ယဝ်ႉၵေႃႈ တေမီးၵမ်ႇမၵၢၼ်ၼေႃႈ တေမီးၵူၼ်းၵမ်ႇမၵၢၼ် တေၵမ်ႇမၵၢၼ် တေႁွင်ႉၵူၼ်းတႅပ်းတတ်းပၼ်ဝႃႈ ၽႂ်လႆႈထီႉၼိုင်ႈၼႆၶႃႈၼေႃႈ။ ပိူၼ်ႈတေပၼ်သူးထီႉၼိုင်ႈ ထီႉသွင် ထီႉသၢမ်ၵၼ်ၶႃႈၼႃႇ ဝႃႈၽႂ်မေႃလဵၼ်ႈတႄႉ ၽႂ်မေႃႁဵတ်းတႄႉ ၽႂ်ႁဵတ်းႁႂ်ႈမၼ်းပေႃးထုၵ်ႇၸႂ်လီၵူဝ်တႄႉႁၼ်ၶႃႈၼႃႇၼေႃႈ။ တူၺ်းၵၼ်ၶႃႈလူး ၽီတူဝ်ၼႆႉ လႆႈၶႅၼ်းလီၵူဝ်ဝႃႈ ပီႈၼွင်ႉၶႃႈ။ ဢူဝ်ႈ ၼၼ်ႉတႄႉ တီႈၶႅၼ်ၵေႃႈ ႁဵတ်းဝႆႉႁၢင်ႈလိူတ်ႈႁၢင်ႈသင်ၸိူဝ်းၼႆႉၶႃႈၼႃႇ။ ဢၼ်ၼႆႉသမ်ႉ ပၢႆၶႄႉၶႅင်ႇၵၼ်ၼႆၵွၼ်ႇၶႃႈၼႃႇ။ ၵူၼ်းတၢင်းၼႃႈၼၼ်ႉ တူၺ်းၵၼ်ၶႃႈလႄႈ ပဵၼ်ၵူၼ်းတႅပ်းတတ်းပၼ်ၶႃႈၼၼ်ႉ ပဵၼ်ၵမ်ႇမၵၢၼ်ၶႃႈၼေႃႈ။ တႃႇတေတႅပ်းတတ်းဝႃႈ ၽႂ်မေႃလဵၼ်ႈလိူဝ်သေၽႂ်ၼၼ်ႉၶႃႈၼေႃႈ။ ပေႃးလၢတ်ႈၵႂႃႇလၢတ်ႈမႃး တူၺ်းၵႂႃႇတူၺ်းမႃးၵေႃႈ မၼ်းပဵၼ်တွၼ်ႈတႃႇတေလဵၼ်ႈၸိူင်းၵၼ်ၼၼ်ႉၵူၺ်းၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးၵေႃႉၼႆႉၵတ်ႉၶႅၼ်ႇ ပေႃးၵေႃႉၼႆႉလဵၼ်ႈၸိူင်းၽီဢၼ်ၼႆႉၶႅမ်ႉၼႆၵေႃႈ ၶဝ်ၵေႃႈဢဝ်ၵႂႃႇထၢႆႇၸိူင်းၽီၼႆသင်ၼႆ ၸိူင်ႉၼႆၼၼ်ႉၶႃႈၼေႃႈ။ ၵမ်းလိုၼ်းသုတ်းတႄႉၵေႃႈ ၽွၼ်းလီမၼ်းသမ်ႉမီးသင်လႃႇၼႆတႄႉၵေႃႈ မိူၼ်ၸိူင်ႉၶႃႈဝႃႈမိူဝ်ႈၵႆႈဢႃႉ တွၼ်ႈတႃႇတေလဵၼ်ႈၼႂ်းၸိူင်း ဝႃႈၵေႃႉၼႆႉၼႆႉ ပေႃးႁဵတ်းႁၢင်ႈၸိူင်ႉၼႆၼႆႉ မၼ်းမိူၼ်လီလီ ဢဝ်ၵႂႃႇလဵၼ်ႈတီႈၼႂ်းၸိူင်းလႄႈ ဢဝ်ၵႂႃႇပျႃးၵိၼ်လႄႈ ႁႃငိုၼ်းၶဝ်ႈႁင်းတူဝ်ၸဝ်ႈၵဝ်ႇလႆႈၼႆ။ ပေႃးလွၼ်ႉၵေႃႉၼႆႉ ၵေႃႉလႂ်သမ်ႉဝႃႈ ဢၼ်မႃးပႆၼႄ လွင်ႈၽၢင်ႁၢင်ႈၽီၼႆႉ သင်ၸိူဝ်ႉဝႃႈ ၵေႃႉလႂ်လႆႈသူးၵႂႃႇၵေႃႈ တိုဝ်ႉတၢင်းမၼ်းမီးယဝ်ႉၶႃႈ။ ႁႅင်းမၼ်းတေမီးသုၼ်ႇဢဝ်ၶႃႈၼႃႇ။ ပိူၼ်ႈတေမႃးႁွင်ႉၵႂႃႇထၢႆႇၸိူင်း ၵႂႃႇထၢႆႇဝီႇတီႇဢူဝ်ႇ ဢဝ်ၵႂႃႇလဵၼ်ႈတီႈၽီၼႆႉ ဢဝ်ၵႂႃႇၸႂ်ႉတီႈ ဢၼ်ၽီႁုၵ်ႉၽီႁၢႆႉၼၼ်ႉၼႃႇ ၵေႃႈပဵၼ်ၼၵ်ႉၽုၼ်ၽီၼၢင်းၽီၼႆႉ ပိူၼ်ႈတိုၼ်းတေႁွင်ႉၵႂႃႇ ယဝ်ႉၵေႃႈလႆႈငိုၼ်းလႆႈတွင်း တၢင်းၼၼ်ႉမၼ်းမႃးၼၼ်ႉၶႃႈၼေႃႈ။ မၼ်းၸႂ်ႈဝႃႈပိူၼ်ႈတေဢဝ်ၵႂႃႇထၢႆႇလၢႆလၢႆလူး ပိူၼ်ႈတေ ၵိၼ်ၸၢင်ႈ ပိူၼ်ႈတေၸၢင်ႈမၼ်းၵႂႃႇၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉပဵၼ်ၽွၼ်းလီမၼ်း ၼႂ်းပၢင်ၵႅဝ်ႈဢၼ်ၼႆႉ ဢၼ်တေဢွၵ်ႇမႃးၼႆႉၼၼ်ႉၶႃႈၼႃႇၼေႃႈ။ ဢၼ်ၵူႈပွၵ်ႈတႄႉ ဢၼ်ႁဝ်းၶႃႈၵႆႉႁၼ်တႄႉၵေႃႈ ပိူၼ်ႈၼႆႉၵေႃႈ သျူဝ်း လွင်ႈၶူဝ်းၼုင်ႈတၢင်းမႂ်ႇ ဢၼ်ႁၢင်ႈလီမၼ်းၼႆႉ မၼ်းၸိူင်ႉ ယၢင်ႇၵေႃႈၼၼ်ႉ ပိၵ်ႉၵၼီႇၼႆႉႁႃႉ ဢၼ်ၼၢင်းယိင်းၶဝ်ၵႆႉၼုင်ႈ ပိတ်းဢၼ်ပွတ်းၸိူဝ်းၼၼ်ႉ ၼၼ်ႉၵေႃႈ ၵပူင်းၸိူဝ်းၼႆႉၼႃႇ ပိူၼ်ႈၵႆႉၵႂႃႇသျူဝ်းၵၼ်။ ၵူၺ်းၵႃႈ ဢၼ်ၼႆႉသမ်ႉ လၢၵ်ႇလၢႆးသေၼၼ်ႉပႅတ်ႈယဝ်ႉ ပဵၼ်ၶူဝ်းၼုင်ႈတၢင်းမႂ်ႇၽီၼႆႉၶႃႈၼေႃႈ။ မၼ်းတေပႅၵ်ႇပိူင်ႈၵၼ်ၼၼ်ႉၵႃႈ။ တီႈတႄႉမၼ်းၵေႃႈ ထမ်ႇမတႃႇၵူၺ်းၼၼ်ႉၶႃႈၼေႃႈ။ ၵူၺ်းၵႃႈ ၵူၼ်းႁဝ်း ပေႃးဝႃႈပဵၼ်ၽီၼႆလႄႈ ၼႃႈႁၢင်ႈပၢႆးဝူၼ်ႉႁဝ်းၼႆႉ မၼ်းႁၼ်လႄႈ မၼ်းႁၼ်လႆႈဝႃႈ ဢိူၺ်း ၽီဢၼ်မၼ်း မၼ်းလီလူင်ၼႆ ၵမ်ႈၼမ်ၵၼ်ၼေႃႈ ၶဝ်ဝႃႈ ပေႃးဝႃႈပဵၼ်ၽီၼႆ ဝူၼ်ႉႁၼ်မႅၼ်ႈဝႃႈ ဢမ်ႇလီၼႆ ၵမ်းလဵဝ်ၼၼ်ႉၶႃႈၼေႃႈ။ ၵေႃႈ ဢဝ်ဝီႇတီႇဢူဝ်ႇႁူဝ်ၼႆႉ မႃးၽၢၵ်ႇပၼ်ပီႈၼွင်ႉၶဝ်သေၼႆၵေႃႈ တေယွၼ်း လိုဝ်ႈဝႆႉတီႈၼႆႈၵွၼ်ႇၶႃႈၼေႃႈ။ လၢတ်ႈမႃးၵွၼ်ႇၼမ်ဢဝ်ၼႆၶႃႈၼေႃႈ။ ဢၼ်ၼႆႉ တီႈတႄႉမၼ်း ၶဝ်ၵေႃႈတေမီးယူႇလၢႆလၢႆၶပ်ႉမၢႆၶႃႈ။ ၶဝ်တေမီးလၢႆလၢႆၶပ်ႉမၢႆၶႃႈၼႃႇ။ ဢၼ်တီႈၼႂ်းပၢင်ပွႆးၼႆႉၵေႃႈ ၶႃႈဢဝ်ဢၼ်လၢၵ်ႇလၢႆးမၼ်းမႃးၼႄဝႆႉ။ မၼ်းတေမီးယူႇ သျူဝ်းမၢင်ဢၼ်ၵေႃႈတေမီးယူႇၼၼ်ႉၶႃႈၼႃႇၼေႃႈ။ လႆႈတူၺ်းၵွၼ်ႇၶႃႈ လိုမ်းပႆႇမီးၸဝ်ႈမုၼ်ၼႆႉၼႆႉ မုၼ်ၸဝ်ႈၼေႃႈ။ မုၼ်ၸဝ်ႈၼႆႉတေလႆႈပဵၼ်မုၼ်ၸဝ်ႈတူႉဝႆႉၶႃႈၼႃႇ။ ၸွင်ႇႁၼ်မႃးၼၼ်ႉ ပဵၼ်မႃးႁူဝ်ၵႂႃႇၼႆၼၼ်ႉ ၼိုင်ႈၽိူဝ်ႇ ၼိုင်ႈၽႃႈလိူင်ဝႆႉၼၼ်ႉၵေႃႈလူး။ ၸႂ်ႈဝႃႈ မုၼ်ၸဝ်ႈတူႉ ယဝ်ႉၵေႃႈ တေမီးမေႃၽီလူးၼၼ်ႉ ၼၼ်ႉၵေႃႈ သိူဝ်လမ်ပဵၼ်မေႃၽီ မေႃၽီႁေ ဢူဝ်ႈ မႃးထႅင်ႈဢၼ်ၼႆႉပဵၼ် လႅပ်ႈတေပဵၼ်ၽီသိူဝ်ၸူမ် ၽီတူဝ်သတ်းၶႃႈၼေႃႈ။ တီႈၵၼ်ၼၼ်ႉ မီးႁၢင်လူင်ၼႆၼေႃႈ။ ႁဵတ်းၸွတ်ႇႁဵတ်းၸေးၼေႃႈ ၶုၵ်းၸႂ်လႆႈႁဵတ်းၸွတ်ႇႁဵတ်းၸေးတဵင်ႈဝႃႈ။ ဢၼ်ၼႆႉၼႆႉ ပေႃးႁဝ်းတူၺ်းၼႂ်းၸိူင်းထႆး ၼႂ်းဢလွင်းထႆးၼႆႉတႄႉၵေႃႈ ၽီၵူႈသႅၼ်းသႅၼ်းၼႆႉ ၶဝ်ၵေႃႈႁဵတ်းမႃးၼႄႁဝ်းၼၼ်ႉၶႃႈၼႃႇၼေႃႈ။ မၢင်ပွၵ်ႈမႃးၼႆႉ ပေႃးၵႂႃႇတူၺ်းမႅၼ်ႈၸိူင်းဢၼ်လီၵူဝ်တႄႉတႄႉၼႆႉၵေႃႈ တူၺ်းၵေႃႉလဵဝ်ပေႃးဢမ်ႇႁတ်းၶႃႈ။ ၸွင်ႇပီႈၼွင်ႉၶဝ်ယၢမ်ႈတူၺ်းၼင်ၽီၶႃႈ၊ ပေႃးတူၺ်းၼင်ၽီ သလၢၼ်းၽီ ၸိူင်းၽီၼႆႉလႄႈ ဢူဝ်ႈ မၢင်ၵေႃႉၼႆႉလႄႈ ဢဝ်မိုဝ်းတူမ်းႁႂ်ႈတူၺ်း ထႅင်ႈၸႂ်ၵေႃႈၶႂ်ႈတူၺ်းယူႇ ထႅင်ႈၸႂ်သမ်ႉၵူဝ်ၼၼ်ႉၶႃႈၼႃႇ။ ၼႆၶႃႈ။ ၼႆႉသမ်ႉတေပဵၼ်ၽီၵိၼ်ၼိူဝ်ႉၵိၼ်လိူတ်ႈ ယုၵ်ႉယုၵ်ႉၼေႃႈ တူၺ်းၵၼ်ၶႃႈလူး လိၼ်ႉလူင်ယၢဝ်း ပေႃးမီးသွၵ်ႇၼႆႉ ၼၼ်ႉလိၼ်ႉလူင်တူၺ်းလူး။ ၼႆႉသမ်ႉပဵၼ်ၽီထႅင်ႈသႅၼ်းၼိုင်ႈႁႂ်ႈၼႆၶႃႈ။ ဢူဝ်းႁူဝ်း ၵိၼ်သႆႈ ၵိၼ်သႆႈ ဢဝ်ၼႆႉယူႇ ပဵၼ်ဝႃႈၽီပွပ်ႇဢၼ်ဝႃႈၼႆႉ တူဝ်ၼႆႉတႄႉ လႅပ်ႈတေပဵၼ်ၽီပွပ်ႇၶႃႈ တူၺ်းတႄႉ ၽီပွပ်ႇ တူၺ်းၵၼ်ၶႃႈလူး။ ၼႆႉသမ်ႉမႃးထႅင်ႈ ဢၼ်ၼႆႉတႄႉၵေႃႈ တွင်းလႆႈ တွင်းငၢႆႈဢဵၼ် ပိူၼ်ႈႁွင်ႉၽီမေႃလမ်းၼႆၶႃႈဝႃႈ ၽီမေႃလမ်းၼႆၶႃႈဝႃႈၼေႃႈ။ ၶဝ်လၢတ်ႈတႄႉ ၵေႃႈပဵၼ်ၽီဢၼ်မေႃၵႃႈ ၽီဢၼ်ၵႃႈၼၼ်ႉၼႃႇၼေႃႈ။ တူၺ်းၵၼ်ၶႃႈ မၼ်းၵႃႈၼႄၵၼ်ၶႃႈၼႃႇ။ ဝၢႆးသေၽီမေႃလမ်းယဝ်ႉၼႆ ၵမ်းၼႆႉမႃးထႅင်ႈ ဢူဝ်းႁူဝ်း ၼႆႉသမ်ႉၶႅၼ်းလီၵူဝ်ၶႃႈ။ ၽီသင်ၵေႃႈဢမ်ႇႁူႉၼႆတႄႉ ႁၵ်းတိၼ်ႁၵ်းမိုဝ်းၵႃႈလူင်းဢွၵ်ႇမႃးၼၼ်ႉၶႃႈၼႆႉ ၽီၼၢင်းယိင်းၶႃႈၼႃႇ။ ဢၼ်ၼႆႉတႄႉ ပေႃးတူၺ်းၸိူင်ႉၽီထႆးၼႆႉ ၵႆႉၵႆႉလႆႈႁၼ်ၶႃႈ။ ဢူဝ်း တေလူမ်ႉ ဢူဝ်း ၵၢၼ်ႉဝႆႉၼၼ်ႉၼႃႇ။ ဢေႃႈၶႃႈ ၵမ်းလိုၼ်းတႄႉၵေႃႈ ၶျူဝ်းၾႅတ်ႉသျိၼ်ႇၽီၼႆႉတႄႉၵေႃႈ ယဝ်ႉၵႂႃႇယဝ်ႉၼႆၶႃႈၼေႃႈ။ ပဵၼ်ၽီထႆးၼႆၶႃႈ။ ၶဝ်တင်ႈၸိုဝ်ႈမၼ်းဝႆႉဝႃႈ ပၢင်ၵႅဝ်ႈ ဢၼ်ၶပ်ႉမၢႆဢၼ်ၼႆႉၶႃႈၼႃႇ။ ၶပ်ႉမၢႆဢၼ်ၼႆႉ ၶဝ်လၢတ်ႈဝႆႉဝႃႈပဵၼ် ၾႅတ်ႉသျိၼ်ႇၶျူဝ်းၽီထႆးၼႆၶႃႈ။ ပွင်ႇဝႃႈ ပဵၼ်ၶပ်ႉမၢႆဢၼ်ၼႄ ၶူဝ်းၼုင်ႈတၢင်းမႂ်ႇ ၽီထႆးၼႆၶႃႈ။ ၽီၸၢဝ်းထႆးၼႆၶႃႈၼေႃႈ။ ၵေႃႈ ပေႃးဝႃႈၽီၼႆႉတႄႉၵေႃႈ တီႈလႂ်တီႈၶဝ်ႁဵတ်းမိူၼ်ၵၼ်ၶႃႈလူးၼေႃႈ။ ပေႃးၼႂ်းၸိူင်းဢင်းၵိတ်ႉၼႆႉၵေႃႈ တူၺ်းလေႃႇၸွင်ႇမိူၼ်ၼႆ ၽီဢၼ်ဝၢင်းမၼ်းမိူၼ်ၼႆၶႃႈ။ မၼ်းၵေႃႈမိူၼ်ၼၼ်။ ပေႃးဝႃႈမလေးသျႃးၼႆႉ ၶဝ်ႁဵတ်းၽီၵေႃႈ ပဵၼ်ၽီၶဝ်ၵူၺ်း ၶဝ်တင်းမဵဝ်းၼႆၶႃႈ။ ပေႃးပဵၼ်ထႆး ထႆးၶဝ်ၵေႃႈ တေတႅင်ႇတူဝ် တႅင်ႇၼႃႈ တႅင်ႇတႃ တင်းမဵဝ်းၼႆၶႃႈ။ ဢေႃႈၶႃႈ ဢဝ်ဝီႇတီႇဢူဝ်ႇၼႆႉ မႃးၽၢၵ်ႇပၼ်ပီႈၼွင်ႉၶဝ်သေ ယွၼ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။ ယႃႇပေလိုမ်းပၼ်တၢင်းႁၼ်ထိုင်မႃးၶႃႈၼႃႈ။ မႂ်ႇသုင်ၶႃႈ။